เริ่มต้นใหม่ครับ สวัสดีครับ วันนี้ก็มาเจอผม วันแสง สิทธิ์ทองอีกแล้วนะครับ ตอนเย็นเนาะ ตอน 6 โมงครึ่ง เป็นเวลาช่วงนี้ที่ผมถ่ายคลิป ตอนนี้ผมถ่ายคลิปอยู่นะครับ มันอาจจะมีเสียงรบกวนไปบางอย่าง บางสิ่งบางเรื่อง ก็ผมอาจจะเสียงมันจะมีเสียงรบกวนนะฮะ วันนี้ผมจะไม่พูดเยอะแล้วนะฮะ คือว่ามันกลัวจะเสียเวลาเนาะ มันก็มีงานรออีกไปอยู่นะฮะ ใบแค่นี้มันไม่รู้มันจะมองเห็นหรือ ผมก็เป็นคนไทยใหญ่คนหนึ่งนะฮะ ก็อยากให้พี่ๆน้องๆเขาได้เรียนหนังสือ ได้เรียนฟรีๆแบบนี้ไม่เสียตังค์นะครับ เรียนปันเรียนให้ฟรีๆเนาะ ใครสนใจใครอะไรก็ ใครอยากเป็น ใครอยากเขียนอ่านก็ กรุณาเข้ามาดูดังนี้ ไม่ต้องไปดูที่อื่นที่ไกลแล้วนะฮะ มาดูทางนี้ไวกว่าทันใจดีนะฮะ แต่ตัวหนังสือผมมันแค่เล็กไปหน่อยหนึ่ง ถ้าว่าผมเขียนตัวใหญ่มันก็จะไม่พอนะ จะไม่พอนะครับ เพราะว่าอันนี้มันติดไว้อยู่นะฮะ ผมบอกให้จำไว้ บางคนเพื่อนๆเขาว่าน่าจะจำได้แล้วนะฮะ คือด้านซ้ายเนี่ยมันจะมีภาษาอังกฤษอยู่นะฮะ น่าจะจำได้กันทุกคนแล้วเนาะ นะ ทุกคนน่าจะจำได้แล้วนะฮะ คือจำได้ยังไง คือจำได้ที่ผมทำคลิปลงในแบบเนี้ย OOME เนี่ย OME เนี่ย มันคือว่าเป็นตัวนี้ผมเขียนไว้วันก่อนละ เดี๋ยวเรามาอ่านพร้อมๆกันนะฮะ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ ၵ တိတ်းသွင် ဝ ၽႅတ်ႈ ၵူဝ်၊ ၵ တိတ်းသွင် ဝ ၽႅတ်ႈ ယၵ်း ၵ တိတ်းသွင် ၼင် ဝ ၽႅတ်ႈ ၵိူဝ်၊ ၵ တိတ်းသွင် ၼင် ဝ ၽႅတ်ႈ ယၵ်း ၵိူဝ်ႇ၊ ၵ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ၵိူဝ်ႈ၊ ၵ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ၵိူဝ်း၊ ၵ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ၵိူဝ်ႉ၊ ၵ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ၵိူဝ်ႊ။ ၵိူဝ် ၵိူဝ်ႇ ၵိူဝ်ႈ ၵိူဝ်း ၵိူဝ်ႉ ၵိူဝ်ႊ။ ၶ တိတ်းသွင် ၼင် ဝ ၽႅတ်ႈ ၶိူဝ်၊ ၶ တိတ်းသွင် ၼင် ဝ ၽႅတ်ႈ ယၵ်း ၶိူဝ်ႇ၊ ၶ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ၶိူဝ်ႈ၊ ၶ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ၶိူဝ်း၊ ၶ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ၶိူဝ်ႉ၊ ၶ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ၶိူဝ်ႊ။ ၶိူဝ် ၶိူဝ်ႇ ၶိူဝ်ႈ ၶိူဝ်း ၶိူဝ်ႉ ၶိူဝ်ႊ။ င တိတ်းသွင် ၼင် ဝ ၽႅတ်ႈ ငိူဝ်၊ င တိတ်းသွင် ၼင် ဝ ၽႅတ်ႈ ယၵ်း ငိူဝ်ႇ၊ င တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ငိူဝ်ႈ၊ င တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ငိူဝ်း၊ င တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ငိူဝ်ႉ၊ င တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ငိူဝ်ႊ။ ငိူဝ် ငိူဝ်ႇ ငိူဝ်ႈ ငိူဝ်း ငိူဝ်ႉ ငိူဝ်ႊ။ ၸ တိတ်းသွင် ၼင် ဝ ၽႅတ်ႈ ၸိူဝ်၊ ၸ တိတ်းသွင် ၼင် ဝ ၽႅတ်ႈ ယၵ်း ၸိူဝ်ႇ၊ ၸ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ၸိူဝ်ႈ၊ ၸ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ၸိူဝ်း၊ ၸ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ၸိူဝ်ႉ၊ ၸ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ၸိူဝ်ႊ။ ၸိူဝ် ၸိူဝ်ႇ ၸိူဝ်ႈ ၸိူဝ်း ၸိူဝ်ႉ ၸိူဝ်ႊ။ သ တိတ်းသွင် ၼင် ဝ ၽႅတ်ႈ သိူဝ်၊ သ တိတ်းသွင် ၼင် ဝ ၽႅတ်ႈ ယၵ်း သိူဝ်ႇ၊ သ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ သိူဝ်ႈ၊ သ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ သိူဝ်း၊ သ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ သိူဝ်ႉ၊ သ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ သိူဝ်ႊ။ သိူဝ် သိူဝ်ႇ သိူဝ်ႈ သိူဝ်း သိူဝ်ႉ သိူဝ်ႊ။ ၺ တိတ်းသွင် ၼင် ဝ ၽႅတ်ႈ ၺိူဝ်၊ ၺ တိတ်းသွင် ၼင် ဝ ၽႅတ်ႈ ယၵ်း ၺိူဝ်ႇ၊ ၺ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ၺိူဝ်ႈ၊ ၺ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ၺိူဝ်း၊ ၺ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ၺိူဝ်ႉ၊ ၺ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ၺိူဝ်ႊ။ ၺိူဝ် ၺိူဝ်ႇ ၺိူဝ်ႈ ၺိူဝ်း ၺိူဝ်ႉ ၺိူဝ်ႊ။ တ တိတ်းသွင် ၼင် ဝ ၽႅတ်ႈ တိူဝ်၊ တ တိတ်းသွင် ၼင် ဝ ၽႅတ်ႈ ယၵ်း တိူဝ်ႇ၊ တ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ တိူဝ်ႈ၊ တ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ တိူဝ်း၊ တ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ တိူဝ်ႉ၊ တ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ တိူဝ်ႊ။ တိူဝ် တိူဝ်ႇ တိူဝ်ႈ တိူဝ်း တိူဝ်ႉ တိူဝ်ႊ။ ထ တိတ်းသွင် ၼင် ဝ ၽႅတ်ႈ ထိူဝ်၊ ထ တိတ်းသွင် ၼင် ဝ ၽႅတ်ႈ ယၵ်း ထိူဝ်ႇ၊ ထ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ထိူဝ်ႈ၊ ထ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ထိူဝ်း၊ ထ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ထိူဝ်ႉ၊ ထ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ထိူဝ်ႊ။ ထိူဝ် ထိူဝ်ႇ ထိူဝ်ႈ ထိူဝ်း ထိူဝ်ႉ ထိူဝ်ႊ။ ၼ တိတ်းသွင် ၼင် ဝ ၽႅတ်ႈ ၼိူဝ်၊ ၼ တိတ်းသွင် ၼင် ဝ ၽႅတ်ႈ ယၵ်း ၼိူဝ်ႇ၊ ၼ တိတ်းသွင် ၼင် ဝ ၽႅတ်ႈ ယၵ်းၸမ်ႈ ၼိူဝ်ႈ၊ ၼ တိတ်းသွင် ၼင် ဝ ၽႅတ်ႈ ၸမ်ႈၼႃႈ ၼိူဝ်း၊ ၼ တိတ်းသွင် ၼင် ဝ ၽႅတ်ႈ ၸမ်ႈတႂ်ႈ ၼိူဝ်ႉ၊ ၼ တိတ်းသွင် ၼင် ဝ ၽႅတ်ႈ ယၵ်းၶိုၼ်ႈ ၼိူဝ်ႊ။ ၼိူဝ် ၼိူဝ်ႇ ၼိူဝ်ႈ ၼိူဝ်း ၼိူဝ်ႉ ၼိူဝ်ႊ။ ก็รอสักครู่นะครับ ตัวนี้มันไม่ใช่ ไม่ใช่ ไม่ใช่ ႁဵင်ဢွၼ်ႇ သဵင်ၼူၵ်ႉတူင်ႇ လေႃးၵႅၼ်ႇလီ ပီႈၶေႃးၶူမ် တူတ်ႈၼၢင်း ၵေႃႈ ၵေႃႈလဵဝ် ၸႂ်ၼွင်ႉမွင်းပီႈယူႇ ၼွင်ႉမွင်းၵႂႃႇယူႇလိုဝ်ႈ ပၼ်ၵႂၢမ်းယဝ်ႉႁၢႆၵႂႃႇ ၵႂၢမ်းသဵတ်ႈၸႃႇသူၼႆႉ ႁၼ်ၵေႃႈမႂ်ႇလႄႈ လိုမ်းပႅတ်ႈၸၢႆးယဝ်ႉႁိုဝ်။ ၵိုတ်းတိူင်းမၼ်းလႃႈၸၢႆးဢိူၺ်း ဢဝ်ၸႂ်ၼၢင်းပဵၼ်ၵႂႃႇ ၵၢမ်ႇပၼ်ၼွင်ႉတႄႉ တိုၵ်ႉသုမ်းႁၵ်ႉယူႇယဝ်ႉ။ ယဝ်ႉၵေႃႈ တဵင်ႈဢဝ်ၶိုၼ်းၼႆၶႃႈၼေႃႈ။ မိူဝ်ႈၵႆႈ တူဝ်ၶႃႈပႅတ်ႈတူဝ်ၼိုင်ႈၶႃႈၼႃႈ။ တူဝ်တီႈၶႃႈ မၼ်းပေႃးၶႅမ်ႉၼႆၵေႃႈ ယွၼ်းၼမ်ၵူႈၵေႃႉၼႆၶႃႈၼေႃႈ။ သင်ဝႃႈ ၵဝ်ၶႃႈဢၢၼ်ႇၵႂႃႇၽိတ်း မီးတီႈၽိတ်းတီႈသင်ပိူၼ်ႈၼႆၸိုင်ၵေႃႈ ယွၼ်းၼမ်ၵူႈၵေႃႉၼႆၶႃႈၼႃႈ။ ယွၼ်းၼမ်သူၸဝ်ႈၵူႈၵေႃႉၶႃႈ။ ၼႃႈတီႈသွင် တၢင်ႇဝႃႈ ၽႅတ်ႈၼိူဝ်၊ ၼႃႈတီႈသွင် တၢင်ႇဝႃႈ ၽႅတ်ႈယၵ်းၼိူဝ်၊ ၼႃႈတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈၼိူဝ်ႈ၊ ၼႃႈတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈၼိူဝ်း၊ ၼႃႈတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈၼိူဝ်ႉ၊ ၼႃႈတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈၼိူဝ်ႈ၊ ၼိူဝ် ၼိူဝ်ႇ ၼိူဝ်ႈ ၼိူဝ်း ၼိူဝ်ႉ ၼိူဝ်ႊ။ ပႃႉတီႈသွင် တၢင်ႇဝႃႈ ၽႅတ်ႈပိူဝ်၊ ပႃႉတီႈသွင် တၢင်ႇဝႃႈ ၽႅတ်ႈယၵ်းပိူဝ်ႇ၊ ပႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈပိူဝ်ႈ၊ ပႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈပိူဝ်း၊ ပႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈပိူဝ်ႉ၊ ပႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈပိူဝ်ႊ။ ပိူဝ် ပိူဝ်ႇ ပိူဝ်ႈ ပိူဝ်း ပိူဝ်ႉ ပိူဝ်ႊ။ ဢၼ်ဝႃႈ ယွၼ်ႉပိူဝ်ႈ ယွၼ်ႉပိူဝ်ႈ မၼ်းပဵၼ်တူဝ်ၼႆႉၶႃႈ၊ မၼ်းပဵၼ်ယၵ်းၶိုၼ်ႈၼႆၶႃႈၼေႃႈ။ ၶႅၼ်းတေႃႈ တေတွင်ႈၶဵၼ်တူဝ်ၼႆႉၶိုၼ်ႈၵမ်းလဵဝ်ၼႃႈၶႃႈ။ ယွၼ်ႉပိူဝ်ႈ ဢၼ်ဝႃႈၼၼ်ႉၼႃႈ၊ ယႃႉႁႂ်ႈဝႃႈ ၼႃႉ ၽႅတ်ႈၸမ်ႈတႂ်ႈ ယွၼ်ႉ၊ ပႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈပိူဝ်ႈ ၼႆၶႃႈၼႃႈ။ ယႃႉ ဢၼ်ၼႆႉပဵၼ်လိၵ်ႈထႆးပႆႇယဝ်ႉဢႃႈ။ ၸႂ်ႈ မၼ်းတွင်ႈသူမ်ႈၶဝ်ႈၼႆႉၼႃႈ။ ယႃႉႁႂ်ႈဝႃႈ ယႃႉႁႂ်ႈဝႃႈ ၼႃႉၽႅတ်ႈ ၸမ်ႈတႂ်ႈ ယွၼ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈ တူဝ်ၼႆႉၶႃႈ။ ယွၼ်ႉပိူဝ်ႈ။ ပႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈပိူဝ်ႈ။ သႃႉတီႈသွင် သူ ယွၼ်ႉပိူဝ်ႈသူ ၼႆၼၼ်ႉၼႃႇၼေႃႈ။ ၸႂ်ႈၶႃႈၼေႃႈ။ တႄႉမၼ်းပေႃးၶၼ်လီၶႃႈ တူဝ်ၼႆႉမၼ်း ၵၼ်တၢၼ်ႇၶႃႈ မၼ်းပေႃးၶႅမ်ႉဢဝ်။ ၽိူဝ်ဝႃႈၵေႃႈမႃးလႆႈ။ ၽႃႉတီႈသွင် တၢင်ႇဝႃႈ ၽႅတ်ႈၽိူဝ်။ ၽႃႉတီႈသွင် တၢင်ႇဝႃႈ ၽႅတ်ႈၽိူဝ်၊ ၽႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၽိူဝ်ႇ၊ ၽႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈၽိူဝ်ႈ၊ ၽႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈၽိူဝ်း၊ ၽႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈၽိူဝ်ႉ၊ ၽႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈၽိူဝ်ႊ။ ၽိူဝ် ၽိူဝ်ႇ ၽိူဝ်ႈ ၽိူဝ်း ၽိူဝ်ႉ ၽိူဝ်ႊ။ ၽႃႉတီႈသွင် တၢင်ႇဝႃႈ ၽႅတ်ႈၽိူဝ်၊ ၽႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၽိူဝ်ႇ၊ ၽႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈၽိူဝ်ႈ၊ ၽႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈၽိူဝ်း၊ ၽႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈၽိူဝ်ႉ၊ ၽႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈၽိူဝ်ႊ။ ၽိူဝ် ၽိူဝ်ႇ ၽိူဝ်ႈ ၽိူဝ်း ၽိူဝ်ႉ ၽိူဝ်ႊ။ မႃႉတီႈသွင် တၢင်ႇဝႃႈ ၽႅတ်ႈမိူဝ်၊ မႃႉတီႈသွင် တၢင်ႇဝႃႈ ၽႅတ်ႈယၵ်းမိူဝ်ႇ၊ မႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈမိူဝ်ႈ၊ မႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈမိူဝ်း၊ မႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈမိူဝ်ႉ၊ မႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈမိူဝ်ႊ။ မိူဝ် မိူဝ်ႇ မိူဝ်ႈ မိူဝ်း မိူဝ်ႉ မိူဝ်ႊ။ ယႃႉတီႈသွင် တၢင်ႇဝႃႈ ၽႅတ်ႈယိူဝ်၊ ယႃႉတီႈသွင် တၢင်ႇဝႃႈ ၽႅတ်ႈယၵ်းယိူဝ်ႇ၊ ယႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈယိူဝ်ႈ၊ ယႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈယိူဝ်း၊ ယႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈယိူဝ်ႉ၊ ယႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈယိူဝ်ႊ။ ယိူဝ် ယိူဝ်ႇ ယိူဝ်ႈ ယိူဝ်း ယိူဝ်ႉ ယိူဝ်ႊ။ ရႃႉတီႈသွင် တၢင်ႇဝႃႈ ၽႅတ်ႈရိူဝ်။ ၶိုဝ်းတူဝ်ၼႆႉပဵၼ်တူဝ်ရႃႉၼႆၶႃႈၼႃႈ။ ရႃႉ ရႃႉတီႈသွင် တၢင်ႇဝႃႈ ၽႅတ်ႈရိူဝ်၊ ရႃႉတီႈသွင် တၢင်ႇဝႃႈ ၽႅတ်ႈယၵ်းရိူဝ်ႇ၊ ရႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈရိူဝ်ႈ၊ ရႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈရိူဝ်း၊ ရႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈရိူဝ်ႉ၊ ရႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈရိူဝ်ႉ၊ ရႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈရိူဝ်ႊ။ ရိူဝ် ရိူဝ်ႇ ရိူဝ်ႈ ရိူဝ်း ရိူဝ်ႉ ရိူဝ်ႊ။ လႃႉတီႈသွင် တၢင်ႇဝႃႈ ၽႅတ်ႈလိူဝ်၊ လႃႉတီႈသွင် တၢင်ႇဝႃႈ ၽႅတ်ႈယၵ်းလိူဝ်ႇ၊ လႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈလိူဝ်ႈ၊ လႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈလိူဝ်း၊ လႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈလိူဝ်ႉ၊ လႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈလိူဝ်ႊ။ လိူဝ် လိူဝ်ႇ လိူဝ်ႈ လိူဝ်း လိူဝ်ႉ လိူဝ်ႊ။ သွင်တူဝ်ၼႆႉ ဢဝ်ၸႂ်ႉတႅၼ်းၵၼ်ၵေႃႈလႆႈၶႃႈၼႃႈ။ သွင်တူဝ်ၼႆႉၶႃႈ ပဵၼ်ရိူဝ်း ရိူဝ်းၼႆႉ ၶိုဝ်းဝႃႈ မၼ်းမိူၼ်ၵၼ်လီၼႃႈ။ ၵေႃႈၶႂ်ႈမိူၼ်တူဝ်သွင် တူဝ် S ၵေႃႈ မၼ်းၸႂ်ႈၼၼ်ႉၼႃႈၼႃႈ။ ၼႆႉၶႃႈ။ ဝႃႉတီႈသွင် တၢင်ႇဝႃႈ ၽႅတ်ႈဝိူဝ်၊ ဝႃႉတီႈသွင် တၢင်ႇဝႃႈ ၽႅတ်ႈယၵ်းဝိူဝ်ႇ၊ ဝႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၸမ်ႈဝိူဝ်ႈ၊ ဝႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈၼႃႈဝိူဝ်း၊ ဝႃႉတီႈသွင် တၢင်ႇဝႃႈ ၽႅတ်ႈၸမ်ႈတႂ်ႈဝိူဝ်ႉ၊ ဝႃႉတီႈသွင် တၢင်ႇဝႃႈ ၽႅတ်ႈယၵ်းၶိုၼ်ႈဝိူဝ်ႊ။ ရိူဝ် ဝိူဝ်ႇ ဝိူဝ်ႇ ဝိူဝ်ႈ ဝိူဝ်ႉ ဝိူဝ်ႊ။ ႁ တိတ်းသွင်တၢင်ႇဝ ၽႅတ်ႈ ႁိူဝ်၊ ႁ တိတ်းသွင်တၢင်ႇဝ ၽႅတ်ႈ ယၵ်း ႁိူဝ်ႇ၊ ႁ တိတ်းသွင်တၢင်ႇဝ ၽႅတ်ႈ ယၵ်းၸမ်ႈ ႁိူဝ်ႈ၊ ႁ တိတ်းသွင်တၢင်ႇဝ ၽႅတ်ႈ ၸမ်ႈၼႃႈ ႁိူဝ်း၊ ႁ တိတ်းသွင်တၢင်ႇဝ ၽႅတ်ႈ ၸမ်ႈတႂ်ႈ ႁိူဝ်ႉ၊ ႁ တိတ်းသွင်တၢင်ႇဝ ၽႅတ်ႈ ယၵ်းၶိုၼ်ႈ ႁိူဝ်ႊ။ ႁိူဝ် ႁိူဝ်ႇ ႁိူဝ်ႈ ႁိူဝ်း ႁိူဝ်ႉ ႁိူဝ်ႊ။ ဢၼ်ၼႆႉ ႁိူဝ်း ၼႆၶႃႈၼေႃႈ၊ ႁိူဝ်းၼႆႉ ပဵၼ်ၵႂၢမ်းတႆး ၼႆၶႃႈၼႃႈ။ ထႃႈဝႃႈပဵၼ် ရိူဝ်း ၼႆတႄႉ ပဵၼ်ၵႂၢမ်းထႆးပႅတ်ႈယဝ်ႉၶႃႈၼေႃႈ။ ပေႃးဝႃႈမၼ်းဢွၵ်ႇသဵင် လေႃး လိူဝ်း ၼႃႈၼေႃႈ၊ လိူဝ်းၵေႃႈမီးယူႇၶႃႈၼေႃႈ။ လိူဝ်းတႄႉ ၶဝ်ဢမ်ႇသူႈႁွင်ႉၼႃႈ၊ ပေႃးဝႃႈလိူဝ်းတႄႉ သမ်ႇၼဵင်းမၼ်း ဢမ်ႇပေႃးၶဝ်ႈၵၼ်ၵႃႈႁိုဝ်ၼႆၶႃႈၼႃႈ။ ပေႃးဝႃႈပဵၼ် ရိူဝ်း ၼႆတႄႉ ၶွင်မၼ်းၶျၢတ်ႈၸဵၼ်လီယဝ်ႉၼၼ်ႉၼႃႈၼေႃႈ။ ဢ တိတ်းသွင်တၢင်ႇဝ ၽႅတ်ႈ ဢိူဝ်၊ ဢ တိတ်းသွင်တၢင်ႇဝ ၽႅတ်ႈ ယၵ်း ဢိူဝ်ႇ၊ ဢ တိတ်းသွင်တၢင်ႇဝ ၽႅတ်ႈ ယၵ်းၸမ်ႈ ဢိူဝ်ႈ၊ ဢ တိတ်းသွင်တၢင်ႇဝ ၽႅတ်ႈ ၸမ်ႈၼႃႈ ဢိူဝ်း၊ ဢ တိတ်းသွင်တၢင်ႇဝ ၽႅတ်ႈ ၸမ်ႈတႂ်ႈ ဢိူဝ်ႉ၊ ဢ တိတ်းသွင်တၢင်ႇဝ ၽႅတ်ႈ ယၵ်းၶိုၼ်ႈ ဢိူဝ်ႊ။ ဢိူဝ် ဢိူဝ်ႇ ဢိူဝ်ႈ ဢိူဝ်း ဢိူဝ်ႉ ဢိူဝ်ႊ။ ဢိူဝ် ၼႆႉ သူၼ်ႇယႂ်ႇၵေႃႈ တေၶႂ်ႈႁွင်ႉဝႃႈ ၵၼ်ဝႃႈ ဢိူဝ် ၼႆၼၼ်ႉၼႃႈၼေႃႈ။ ဢိူဝ် ၼႆၼၼ်ႉၼႃႈၼေႃႈ။ မၼ်းသမ်ႇၼဵင်းမၼ်းၵေႃႈ ၵႂႃႇၵၼ်ဢိတ်းဢွတ်း ၵႂႃႇၵၼ်ၸမ်ႈၼႃႈၸမ်ႈတႂ်ႈၼၼ်ႉၼႃႈၼေႃႈ။ ဢိူဝ် ဢိူဝ် ၼႆႉ တူဝ်ၼႆႉပဵၼ် ဢိူဝ် ၼၼ်ႉၼႃႈ၊ ယၵ်းၶိုၼ်ႈ ဢိူဝ် ၼႆၼၼ်ႉၼႃႈ။ ဢိူဝ် ၼႆႉတႄႉ ၶဝ်ဝႃႈတႄႉ မၼ်းမႅၼ်ႈဢဝ်ၼႆၶႃႈၼေႃႈ၊ ပေႃးၶႂၢမ်းၶိတ်ႉၶွင်ၶႃႈတႄႉၼႃႈ။ ဢိူဝ် ၼႆႉ ပႄႇဝႃႈမၼ်းပဵၼ် မၢၵ်ႇလၢင်းၶဝ်သုၵ်းဢႃႉ၊ မၢၵ်ႇသူမ်ႈမၢၵ်ႇသင်ၶဝ်သုၵ်း၊ ဢိူဝ် သုၵ်းဢႃႉ၊ ဢိူဝ် ၶႅမ်ႉၼႃႇဢႃႉ၊ တိုၵ်ႉမႅၼ်ႈၽွင်းဢႃႉ ၼႆ ပေႃးဢိူဝ် ၼႃႇတႄႉ မၼ်းၶႂ်ႈလီၵိၼ်ဢဝ်ၼႃႇၼေႃႈ။